မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 7 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း တၢင်းႁူႉတၢင်းႁၼ်ၼႆၶႃႈဢေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈ လႆႈႁၼ်မႅၼ်ႈပွင်ႈၵႂၢမ်းႁူဝ်ၼိုင်ႈၶႃႈၼေႃႈ တႅမ်ႈဝႆႉ ၵဵဝ်ႇၵပ်းလူၺ်ႈလွင်ႈဝႃႈ သင်ဝႃႈၵူၼ်းၵေႃႉၼိုင်ႈၼေႃႈ ယၢမ်ႈပဵၼ်လုၵ်ႈၼွင်ႉတပ်ႉ ပေႉလုၵ်ႈၸၢင်ႈသေလႄႈ ဝၼ်းၼိုင်ႈၶဝ်ၼႆႉၵေႃႈ ပေႉတူဝ်ပေႉႁၢင်ႈသေ ၵႂႃႇႁဵတ်းႁင်းၵူၺ်းႁေလႄႈ ယဵၼ်းမႃးပဵၼ်ၵူႈၶႅင်ႇၼၼ်ႉ ထုၵ်ႇလီလႆႈဝူၼ်ႉလႄႈ ဝႆႉဝၢင်းၸႂ်ၸိူင်ႉႁိုဝ်ၼႆၼၼ်ႉၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈဝႃႈ ၽူႈတႅမ်ႈၶဝ် ပိူၼ်ႈတႅမ်ႈဝႆႉၸိူင်ႉႁိုဝ်ၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်ၼႃႈၵၢၼ်ဢီႈသင်ၶႃႈၼေႃႈ ၵၢၼ်ၵႃႉၵၢၼ်ၶၢႆ ၵၢၼ်သႅင်ႇၵၢၼ်လၢၼ်ႉ ၵၢၼ်ၵပ်းသိုပ်ႇၵပ်းသၢၼ် ၵူႈသမ်ႇသႅၼ်းပိူင်ႁႂ်ႈၼႆၶႃႈၼေႃႈ ၵူႈၶႅင်ႇၵၼ်ဝႃႈသင်ဝႃႈၸိူဝ်းၼႆႉ မၼ်းၵေႃႈမီးၼမ်ၼႃႇၼႆၶႃႈ။ မိူၼ်ၼင်ႇမၢင်ၵေႃႉၵေႃႈ မီးလွင်ႈၸႂ်ၸႃႉၸႂ်လမ်ပႃးၶႃႈၼေႃႈ ဝႃႈ ၵူၼ်းၵေႃႉၼၼ်ႉၼၼ်ႉ ပဵၼ်လုၵ်ႈၸၢင်ႈလုၵ်ႈလဵင်ႉႁဝ်း ၼၼ်ႉ ၵူၺ်းၵႃႈ ၽိူဝ်ႇမၼ်းမေႃၵၢၼ်မေႃငၢၼ်းယဝ်ႉ မၼ်းၵေႃႈၵႂႃႇႁဵတ်းႁင်းၵေႃႉလဵဝ်မၼ်းႁႂ်ႈၼႆၼေႃႈ ပႃးၸဵမ်ၵၢၼ်ၵေႃႇသၢင်ႈဝႃႈသင်ဝႃႈၸိူဝ်းၼႆႉ ဢမ်ႇၸႂ်ႈၶႃႈ။ မိူဝ်ႈတႄႇမၼ်းတႄႉၵေႃႈ ႁဵတ်းလုၵ်ႈၸၢင်ႈလုၵ်ႈၼွင်ႉပိူၼ်ႈ ၵူၺ်းၵႃႈ ဝၼ်းၼိုင်ႈမႃးၵေႃႈ ၵႂႃႇႁပ်ႉမဝ်ႁင်းၵူၺ်းဝႃႈသင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆၼေႃႈ ၽူႈႁူႉၶဝ်ၼႆႉ ပိူၼ်ႈတႅမ်ႈဝႃႈ ႁႂ်ႈႁဝ်းၶႃႈဝူၼ်ႉတူၺ်းလီလီၼႆၼေႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈပဵၼ်ပေႃႈလဵင်ႉၼၢႆးၸၢင်ႈပိူၼ်ႈႁႂ်ႈၼႆၼေႃႈ မီးၵူၼ်းမႃးႁဵတ်းၵၢၼ်ၸွမ်းႁဝ်းသွင်ၵေႃႉၼႆၶႃႈလႄႈ ၵေႃႉထီႉၼိုင်ႈၼႆႉ ၶဝ်မႃးႁဵတ်းၵၢၼ်ၸွမ်းႁဝ်း ၸဵမ်မိူဝ်ႈၶဝ်ပဵၼ်ၵူၼ်းၼုမ်ႇၶႃႈၼေႃႈ ၵူၼ်းၼုမ်ႇ ၵူၼ်းၵႄႇ ၵူၼ်းထဝ်ႈ တေႃႇပေႃးထိုင်ထဝ်ႈဢႃႇယုယႂ်ႇ ၶဝ်ၵေႃႈယူႇၸွမ်းႁဝ်း ႁဵတ်းၵၢၼ်ၸွမ်းႁဝ်း ထိုင်တီႈပေႃး ထိုင်ၶၼ်ႈသဵင်ႈသၢႆၸႂ်ၵေႃႈ ယင်းတိုၵ်ႉႁဵတ်းၵၢၼ်ယူႇၸွမ်းႁဝ်း ႁဵတ်းၼၼ်။ မၢင်ၵေႃႉၵေႃႈ မႃးႁဵတ်းၵၢၼ်ၶႃႈၼေႃႈ ႁဵတ်းၵၢၼ်ၸွမ်းႁဝ်းသေ ယူႇၵႂႃႇၵူႈလိူၼ်ၵူႈပီ ႁေၵေႃႈ ဝၼ်းၼိုင်ႈမႃးၶႃႈၼေႃႈ မိူၼ်ၸိူင်ႉဝႃႈ ၼႃႈၵၢၼ်တႃငၢၼ်းႁဝ်းၼႆႉ တေၵိုတ်းယဝ်ႉႁႃႉ သိုပ်ႇၵႂႃႇလႆႈယဝ်ႉႁႃႉၼႆၵေႃႈ ႁဵတ်းႁႂ်ႈၶဝ်ယၢပ်ႇၽိုတ်ႇၵိၼ်းၸႂ် ဢမ်ႇႁူႉဝႃႈတေၵႂႃႇႁႃသဵၼ်ႈတၢင်းၸိူင်ႉႁိုဝ် ဢမ်ႇႁူႉဝႃႈတေၵႂႃႇႁႃၵိၼ်လဵင်ႉတွင်ႉလၢႆးၸိူင်ႉႁိုဝ် ၵွပ်ႈပိူဝ်ႈဝႃႈ တင်းပီတင်းလိူၼ်ၶဝ်ၵေႃႈ ႁဵတ်းၵၢၼ်ဢၼ်ၼႆႉၵူၺ်း ၶဝ်ဢမ်ႇႁူႉဝႃႈတေလႆႈၵႂႃႇႁဵတ်းၵၢၼ်သင် ႁေၵေႃႈ ထူပ်းတၢင်းယၢပ်ႇၽိုတ်ႇၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတႅၵ်ႈၼိူင်းထႅင်ႈ ၵူၼ်းတီႈဢၼ်ပိူၼ်ႈယၢမ်ႈမႃးႁဵတ်းၵၢၼ်ၸွမ်းႁဝ်း မႃးပဵၼ်လုၵ်ႈၸၢင်ႈလုၵ်ႈလဵင်ႉ လုၵ်ႈၼွင်ႉတပႄးႁဝ်းသေ ဝၼ်းၼိုင်ႈမႃးၶႃႈၼေႃႈ ၶဝ်ၼႆႉၵေႃႈ မေႃႁဵၼ်းႁူႉပိင်ႇၺႃႇ ဢၼ်ၶဝ်လႆႈႁဵတ်းလႆႈသၢင်ႈသေ ၶဝ်ႁႃလၢႆးတၢင်း သဵၼ်ႈတၢင်းၼႂ်းၽဝၸၢတ်ႈပၢၼ်ၶဝ် ၶဝ်မေႃဢဝ်တူဝ်လွတ်ႈ ၶဝ်မေႃႁႃၵိၼ်လဵင်ႉတွင်ႉ ၵႂႃႇၼႆၸိုင်ၼႆ ႁဝ်းၸိူၵ်ႈဢၼ်လႂ်ၼႆၶႃႈဝႃႈၼေႃႈ ႁႂ်ႈႁဝ်းၶႃႈလိူၵ်ႈတူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆ ဢၼ်ၶဝ်တႄႉၵေႃႈ ၼႄႉၼမ်းဝႃႈ ပေႃးႁႂ်ႈလီၼႆၼႆၼေႃႈ ႁဝ်းလူဝ်ႇလႆႈမီးမုတိတႃႇၸိတ်ႉ။ ပေႃးဝႃႈႁဝ်းၶႃႈႁၼ်ပိူၼ်ႈလႆႈလီလႆႈပဵၼ်ၼႆၸိုင် ႁဝ်းလူဝ်ႇလႆႈမေႃယိၼ်းလီႁူမ်ၸူမ်းၸွမ်းလႄႈ ၼႆၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉ ၵိူတ်ႇပဵၼ်ၵူၼ်းမႃး မီးမဝ်ႇႁူဝ်ၸႂ်မိူၼ်ၵၼ် ၽႂ်ၽႂ်ၵေႃႈၶႂ်ႈမီးၽဝၸၢတ်ႈပၢၼ်တီႈလီလႆႈမိူၼ်ၵၼ် သေလႄႈ တႃႇတေၸၢတ်ႈပၢၼ်တေလီမႃးလႄႈ မီးတၢင်းသိူဝ်းၸႂ်မႃးၼၼ်ႉ မၼ်းၵေႃႈယူႇတီႈတၢင်းၶတ်းၸႂ်ၼေႃႈ တၢင်းၶတ်းၸႂ်ၶွင်ၵူၼ်းႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ ႁဵတ်းၼႆၶႃႈ။ ၵွပ်ႈၼၼ်လႄႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈမီးလုၵ်ႈၸၢင်ႈလုၵ်ႈလဵင်ႉႁဝ်းသင်ႁဝ်းၸိူဝ်းၼႆႉၶႃႈၼေႃႈ ပိူၼ်ႈၵႂႃႇလႆႈလီလႆႈပဵၼ် ပိူၼ်ႈႁဵတ်းလႆႈလီၼႆၼႆႉ တႅၼ်းတီႈႁဝ်းၶႃႈတေၵႂႃႇၸင်းၶဝ်ႁႃႉ ၵႂႃႇဝႃႈၶဝ်ႁႃႉ ၵႂႃႇသႄႉၵႂႃႇၼႄးၶဝ်ႁႃႉၼႆ သင်ဝႃႈႁဝ်းၶႃႈမီးၸႂ်မုတိတႃႇၶႃႈၼေႃႈ ႁေၵေႃႈ ႁူမ်ၸူမ်းၸွမ်းဢၼ်ၶဝ်ႁဵတ်းလႆႈၼႆၸိုင် ႁဝ်းၵေႃႈတေမီးတၢင်းသိူဝ်းၼေႃႈ မီးတၢင်းသိူဝ်းၸႂ် ႁေၵေႃႈ မၼ်းပဵၼ်လွင်ႈတီႈလီၽုမ်းၸႂ်တီႈဝႃႈ ၵူၼ်းၵေႃႉၼိုင်ႈ တီႈဢၼ်ယၢမ်ႈပဵၼ်လုၵ်ႈၼွင်ႉတပႄးႁဝ်းၼၼ်ႉ ဝၼ်းၼႆႉ ၶဝ်ၵေႃႈႁဵတ်းလႆႈယူႇလူးၼႆ ပေႃးဝႃႈႁဝ်းၶႃႈဝႆႉၸႂ်ၸိူင်ႉၼၼ်တႄႉ မၼ်းတေလီတႄႉတႄႉ ႁဵတ်းၼႆၼႃႇၼေႃႈ။ ဢမ်ႇဝႃႈတေပဵၼ်ၼႃႈၵၢၼ်ဢီႈသင်ၵေႃႈယဝ်ႉၼႆဢေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈမႃးဝူၼ်ႉတူၺ်းလွင်ႈပဵၼ်တႄႉ ၵူၼ်းတီႈဢၼ်တေဝူၼ်ႉလႆႈၸိူင်ႉၼၼ်ၵေႃႈ မၼ်းၵေႃႈတေမီးယူႇၽွင်ႈ မၢင်ၵေႃႉၵေႃႈတေပဵၼ်ယူႇ မၢင်ၵေႃႉၵေႃႈတေဢမ်ႇပဵၼ် ၸွင်ႇမႅၼ်ႈၶႃႈႁိုဝ်။ ႁဝ်းၶႃႈတူၺ်းၼႆၶႃႈၼေႃႈ သင်ၸိူဝ်ႉၼင်ႇဝႃႈ ၼႂ်းတူင်ႇဝူင်းႁဝ်းၶႃႈၼႆႉ ၵၢၼ်သင်သေဢမ်ႇဝႃႈၶႃႈၼေႃႈ မၼ်းမီးၵူႈၶႅင်ႇၼမ်ၼမ် မီးၵူၼ်းႁဵတ်းၼမ်ၼမ် မီးၵူၼ်းႁဵတ်းၼမ်ၵႃႈႁိုဝ်ၵေႃႈလီၵႃႈၼၼ်ႉၼႆ မၼ်းလီၸိူင်ႉႁိုဝ်ၼႆ ၶေႃႈထီႉၼိုင်ႈၶႃႈ မၼ်းတေႁဵတ်းႁႂ်ႈႁဝ်းၶႃႈၼႆႉ လႆႈပူၵ်းပွင်တူဝ်ႁဝ်းယူႇတႃႇသေႇၶႃႈၼေႃႈ။ ၵူႈမိူဝ်ႈၵူႈဝၼ်းၼႆႉ ႁဝ်းၶႃႈႁဵတ်းမိူၼ်ၵဝ်ႇ ႁဵတ်းလၢႆးၵဝ်ႇ ဢၼ်ဝႃႈၼႆႉ မၼ်းဢမ်ႇလႆႈၶႃႈ။ ႁဝ်းဝႆႉမဝ်မၢင်ဢမ်ႇလႆႈ ဝႆႉမဝ်မၢင်ဢိတ်းလဵဝ်ၵူၺ်းၵေႃႈဢမ်ႇလႆႈၼေႃႈ။ ပေႃးဝႃႈ ၶွၼ်ႇလတီႇႁဝ်းဝႃႈ တၢင်းၵိၼ်တၢင်းယမ်ႉႁဝ်းဝႃႈ သင်ဝႃႈၸိူဝ်းၼႆႉ ႁဝ်းဢမ်ႇပူၵ်းပွင်တႃႇသေႇ ပေႃးဝႃႈၼႆၸိုင် ၼႄႉၼွၼ်းဝႃႈ ၵူၼ်းမႃးသိုဝ်ႉ ၵူၼ်းမႃးပၼ်ႁႅင်းႁဝ်းၶႃႈၼၼ်ႉ မၼ်းၵေႃႈတေလူတ်းယွမ်းၵႂႃႇတိၵ်းတိၵ်း ႁဵတ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဝူၼ်ႉလႆႈၸိူင်ႉၼႆၼႆ ႁဝ်းတေမီးတၢင်းသိူဝ်းၸႂ်ၵူၺ်းဢမ်ႇၵႃး ႁဝ်းၵေႃႈတေဝၢႆႇမႃးပူၵ်းပွင်ၶိုၼ်း ၶူဝ်းၶွင်ႁဝ်း ႁဵတ်းၼႆၼေႃႈ။ ဢမ်ႇၸႂ်ႈဝႃႈ မၼ်းၼင်ႈႁဵတ်းၼႄပိူၼ်ႈတႄႉ ဢူဝ်ႈ ယွၼ်ႉပိူဝ်ႈ ၵေႃႉၼၼ်ႉမႃးၶၢႆတၢင်းၵိၼ်လႄႈ ပိူၼ်ႈမႃးသိုဝ်ႉႁဝ်း ၵေႃႉၼၼ်ႉမႃးၶၢႆလႄႈ ပိူၼ်ႈမႃးသိုဝ်ႉႁဝ်း မၼ်းဢမ်ႇၸႂ်ႈ။ ပေႃးဝႃႈတၢင်းၵိၼ်ႁဝ်းဝၢၼ်ၶႃႈၼေႃႈ မၼ်းၶႅမ်ႉၼႆၸိုင် ဢမ်ႇဝႃႈတေမီးၵူၼ်းၶၢႆပဵၼ် 10 ၵေႃႉ 20 ၵေႃႉၵေႃႈ ပိူၼ်ႈတိုၼ်းတေမႃးသိုဝ်ႉတၢင်းၵိၼ်တီႈႁဝ်းၵူၺ်း ၸွင်ႇမႅၼ်ႈ။ မၢင်ပွၵ်ႈၼႆႉ သႅင်ႇလႃႉၼႆႉ မီးယူႇၼႂ်းပႃႇၼႂ်းထိူၼ်ႇပုၼ်ႉ ပေႃးမၼ်းဝၢၼ်မၼ်းၶႅမ်ႉၼႆၸိုင် ဢလူဝ်ႇဝႆႉ ၶၢမ်ႇႁေႃႈလူတ်ႉႁေႃႈၵႃး လတ်းႁူၺ်ႈလတ်းတၢင်း ဝူင်ႈၵႂႃႇသိုဝ်ႉ ၸွင်ႇမႅၼ်ႈ။ ဢၼ်ၼႆႉၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉသွင်ၼႆၶႃႈၼေႃႈ။ ၵၢၼ်တီႈမီးၵူႈၶႅင်ႇၼမ်ၼမ်ၼႆႉၶႃႈ မၼ်းတေႁဵတ်းႁႂ်ႈမၼ်းလီၶႃႈၼေႃႈ ၶႂႃႇလတီႇမၼ်းလီၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ တီႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉၶႃႈ ဢမ်ႇဝႃႈတေပဵၼ်ၼႃႈၵၢၼ်ဢီႈသင်ၵေႃႈယဝ်ႉၶႃႈၼႃႇ ၸွမ်းသႅင်ႇၸွမ်းလၢၼ်ႉ ၵၢၼ်လဵၼ်ႈၸိူင်း ၵၢၼ်ႁွင်ႉၵႂၢမ်း ၵၢၼ်ႁဵတ်းသင်ၵေႃႈယဝ်ႉၼႆႉ ၶႂႃႇလတီႇမၼ်းၶႅမ်ႉၼႃႇ။ ၵွပ်ႈပိူဝ်ႈႁဵတ်းသင်လႄႈမၼ်းၶႅမ်ႉၼႆ ၵူၼ်းႁဵတ်းမၼ်းၼမ် ပေႃးဝႃႈႁဵတ်းဢီႈသင်ၵေႃႈယဝ်ႉ ဢမ်ႇႁဵတ်းတႄႉတႄႉဝႃႈဝႃႈ ပေႃးဝႃႈၼႆၸိုင် မၼ်းမီးၵူၼ်းပၼ်ႁႅင်းၶႃႈ မၼ်းမီးၵူၼ်းသိုဝ်ႉၼႆလႄႈ ၶဝ်ၵေႃႈၶႅင်ႇၵၼ် ႁဵတ်းႁႂ်ႈမၼ်းလီ လီဢမ်ႇပႆႇဝႃႈလီထႅင်ႈ ႁဵတ်းၼႆၶႃႈၼေႃႈ။ ပီႈၼွင်ႉၶႃႈ တေၸပ်းၸွႆးၵၢၼ်တူၺ်းၸိုင် ၵူဝ်ႇရီႇယႃႇၸၢၼ်းၶဝ် ၸွင်ႇမႅၼ်ႈၶႃႈႁိုဝ်။ ၶႃႈၵေႃႈပႆႇလႆႈလဵပ်ႈႁဵၼ်းလွင်ႈၵူဝ်ႇရီႇယႃႇၸၢၼ်းၵႃႈႁိုဝ်ၼႃႇ ၵူၺ်းၼႃႇ ၶႃႈငိၼ်းဢူၺ်းၵေႃႉၶႃႈလၢတ်ႈဝႃႈ တီႈမိူင်းပုၼ်ႉၼႆႉ ပိူၼ်ႈႁဵတ်းသင်ၵေႃႈ ပိူၼ်ႈမီးလွင်ႈၶႅင်ႇၶၼ်ၵၼ်ၼႃႇၼႆၶႃႈဝႃႈၼေႃႈ။ ပိူၼ်ႈၶတ်းၸႂ် ဢၼ်ပိူၼ်ႈၶႅင်ႇၵၼ်ၼႆႉသမ်ႉ ပိူၼ်ႈၶႅင်ႇၵၼ်ႁႂ်ႈမၼ်းၵျႃႉယဝ်ႉၵျႃႉထႅင်ႈ ႁႂ်ႈၼႆႉ ၵူႈၵေႃႉ လီယဝ်ႉႁႂ်ႈမၼ်းလီထႅင်ႈ ၵျႃႉယဝ်ႉႁႂ်ႈမၼ်းၵျႃႉထႅင်ႈ ပိူၼ်ႈၶႅင်ႇၵၼ်ႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ တူၺ်းလႄႈ ၸိူင်းၶဝ်ဢွၵ်ႇမႃးၼႆႉ ၶႅမ်ႉၼႃႇ ၸွင်ႇမႅၼ်ႈၶႃႈ။ ၶႃႈတႄႉၵေႃႈ ဢမ်ႇပေႃးတူၺ်းၵႃႈႁိုင်ၵေႃႈၶႃႈၼႃႇ ၶႃႈငိၼ်းပိူၼ်ႈၶႆႈၼႄၸိူင်ႉၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၶႃႈ။ ၵၢၼ်တီႈႁဝ်းၶႃႈမီးၵူႈၶႅင်ႇၼမ်ၼမ်ၼႆႉၶႃႈ မၼ်းတေၸွႆႈႁဵတ်းႁႂ်ႈႁဝ်းၶႃႈလႆႈသႂ်ႇၸႂ်လွင်ႈလဵၵ်ႉလဵၵ်ႉလွၵ်ႉလွၵ်ႉသေ ပူၵ်းပွင်ႁႂ်ႈမၼ်းမီးၶႂႃႇလတီႇမၼ်းလီမႃး ႁႂ်ႈမၼ်းပေႃးတိူဝ်းၸုင်ၸၼ်ပိူၼ်ႈမႃး ႁဵတ်းၸိူင်ႉၼႆၶႃႈဢေႃႈ။ ၶဝ်တေလႆႈဝႃႈၸိူင်ႉႁိုဝ် မၼ်းတိူဝ်းမီးလွင်ႈတူင်ႉတိုၼ်ႇမႃး ႁဵတ်းၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသီႇၶႃႈ။ လွင်ႈၶႅင်ႇၶၼ် ဢၼ်ဝႃႈၼႆႉ မၼ်းႁဵတ်းႁႂ်ႈမီးပၢႆးဝူၼ်ႉ ဢၢႆႇတီႇယႃႇ ဢၼ်မႂ်ႇမႂ်ႇၸိူင်ႉၼႆ ဢွၵ်ႇမႃးယူႇတႃႇသေႇ ၸိူင်ႉၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၼႆၶႃႈ။ မၼ်းတေႁဵတ်းႁႂ်ႈႁဝ်းၶႃႈၼၼ်ႉ ဝၢႆႇတူၺ်းတူဝ်ၸဝ်ႈၵဝ်ႇႁဝ်းၶႃႈၼေႃႈ ဝႃႈယွၼ်ႉပိူဝ်ႈသင်လႄႈ ပိူၼ်ႈမႃးသိုဝ်ႉတၢင်းၵိၼ်တီႈႁဝ်း၊ ယွၼ်ႉပိူဝ်ႈသင်လႄႈ ပိူၼ်ႈမႃးသိုဝ်ႉတၢင်းၵိၼ်တီႈႁဝ်း၊ ယွၼ်ႉပိူဝ်ႈသင်လႄႈ ၵူၼ်းမႃးသိုဝ်ႉတၢင်းၵိၼ်ႁဝ်းၼႆႉ မၼ်းလူတ်းယွမ်းၵႂႃႇ ဝႃႈသင်ဝႃႈၸိူဝ်းၼႆႉ ႁဝ်းၶႃႈတေၸၢင်ႈဝူၼ်ႉတူၺ်းၶိုၼ်းၼႆၼေႃႈ။ ၶေႃႈထီႉႁႃႈ သင်ဝႃႈႁဝ်းၶႃႈႁဵတ်းၼင်ႇတၢင်းဢၼ်ဝႃႈမႃးၼႆႉၼႆၸိုင် ၼႄႉၼွၼ်းၶႃႈၼေႃႈ မၼ်းတေတိူဝ်းလီမႃးၼႆဢေႃႈ။ ၵူၺ်းၵႃႈဝႃႈ ၵူၼ်းႁဝ်းၶႃႈမၢင်ၸိူဝ်းၼႆႉၵေႃႈ တေဢမ်ႇပေႃးၸိူၵ်ႈမႃးတူၺ်းၶိုၼ်းတီႈ လွင်ႈယုပ်ႈယွမ်းတူဝ်ၸဝ်ႈၵဝ်ႇၶႃႈၼေႃႈ လွင်ႈယွမ်းႁပ်ႉဝႃႈၸဝ်ႈၵဝ်ႇၼႆႉ ယုပ်ႈယွမ်းတီႈလႂ်သင်သင်ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၵမ်းၼႆႉမႃးထႅင်ႈၶေႃႈထီႉႁူၵ်းၼႆၶႃႈ။ ႁဵတ်းႁႂ်ႈ ၵၢၼ်သင်သေဢမ်ႇဝႃႈၶႃႈၼေႃႈ ၼႂ်းတူင်ႇဝူင်းလႂ်ၵေႃႈယဝ်ႉ ပေႃးဝႃႈမၼ်းမီးၵူၼ်းႁဵတ်းၼမ်ၼမ် ပေႃးဝႃႈၼႆၸိုင် မၼ်းတေႁဵတ်းႁႂ်ႈၵူၼ်းၼႆႉ မီးတၢင်းလိူၵ်ႈၼမ်မႃးၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၵေႃႈမီးတၢင်းလိူၵ်ႈတီႈၼမ်မႃး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉၶေႃႈထီႉၸဵတ်းၶႃႈ မၼ်းတေၸွႆႈႁဵတ်းႁႂ်ႈမီးသီသၼ် လၢၵ်ႇလၢၵ်ႇလၢႆးလၢႆးမႃးၼႆၶႃႈ။ ဢေႃႈ မၼ်းၵေႃႈလီၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၶႂ်ႈၵိၼ်မၢၵ်ႇမႆႉ မၢၵ်ႇတွၵ်ႇ မၢၵ်ႇမူင်ႈ မၢၵ်ႇတီး မၢၵ်ႇဢီႈသင် မီးၸွတ်ႇမီးၸီး ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ၵမ်းၼႆႉၶေႃႈထီႉပႅတ်ႇၶႃႈ မၼ်းၸွႆႈႁဵတ်းႁႂ်ႈႁူႉၸၵ်း သၽႃႇဝၶွင်ၸၢတ်ႈပၢၼ် ႁဵတ်းၼႆၼေႃႈ။ လွင်ႈတီႈႁဝ်းၶႃႈႁဵတ်းသင်သေဢမ်ႇဝႃႈ ပေႃးဝႃႈမၼ်းမီးလွင်ႈတၢင်းယၢပ်ႇၽိုတ်ႇ မၼ်းမီးလွင်ႈၵပ်ႉၵိၼ်း မၼ်းမီးလွင်ႈၶေႉၶဵင်ႇၵၼ် ပေႃးဝႃႈၼႆၸိုင် ႁဝ်းၶႃႈတေႁူႉၸၵ်းၶေႃႈၵႂၢမ်းဢၼ်ဝႃႈ မိူင်းၵူၼ်းၶူင်းၵၢင်ၼႆႉ ဢမ်ႇမီးသင်မၼ်ႈၵိုမ်းၼႆၶႃႈၼေႃႈ။ မၼ်းမီးၶိုၼ်ႈၵေႃႈ မၼ်းမီးလူင်း ႁဵတ်းၸိူင်ႉၼႆၶႃႈၼေႃႈ။ ဝၼ်းၼိုင်ႈ မိူၼ်ၸိူင်ႉဝႃႈ ၵူၼ်းၵေႃႉၼိုင်ႈ မီးၶိုၼ်ႈၵေႃႈမီးလူင်းၶႃႈၼေႃႈ။ မၢၵ်ႈမီးၵေႃႈမီးၽၢၼ် မီးၽၢၼ်ၵေႃႈမီးမၢၵ်ႈမီးလႆၼႆ မၼ်းဢမ်ႇၼႄႉဢမ်ႇၼွၼ်းႁဵတ်းၼႆၶႃႈ။ မိူၼ်ၸိူင်ႉၼင်ႇမၢင်ၵေႃႉ ယၢမ်ႈပဵၼ်ၵူၼ်းတီႈမီးၸိုဝ်ႈသဵင်ၼႆလႄႈ ပေႃးဝၼ်းၼိုင်ႈမႃးၼႆ ပိူၼ်ႈမီးၸိုဝ်ႈသဵင်ပူၼ်ႉၸဝ်ႈၵဝ်ႇၵႂႃႇလႄႈ ၸိူင်ႉၼႆၵေႃႈ မၼ်းၵေႃႈၸၢင်ႈပဵၼ် မၼ်းပဵၼ်သၽႃႇဝၵူၺ်းၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈႁဝ်းၶႃႈၼၼ်ႉ ဝူၼ်ႉၼႆၸိူင်ႉၼႆမႃးပႃးၼႆၶႃႈ။ ၵူၺ်းၵႃႈဝႃႈ ဢၼ်လွင်ႈလႂ်လွင်ႈယႂ်ႇမၼ်းၼႆႉတႄႉၵေႃႈ ယႃႇပေယွမ်းၵၢၼ်ႉ ၵူၼ်းၵေႃႉဢၼ်တီႈတေပဵၼ်ထႃႇဝရ ယိုၼ်းယၢဝ်းၵႂႃႇၼၼ်ႉတႄႉၵေႃႈ မၼ်းၵေႃႈယူႇတီႈၾိင်ႈယၢမ်ႈ ၾိင်ႈႁဵတ်းသၢင်ႈတူဝ်ၸဝ်ႈၵဝ်ႇလႄႈ ပၢႆးဝူၼ်ႉဢၢႆႇတီႇယႃႇၸဝ်ႈၵဝ်ႇ ႁဵတ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇမၢင်ၵေႃႉ တီႈဢၼ်ပိူၼ်ႈယိုၼ်းယၢဝ်းၶၢဝ်းႁိုင် ပဵၼ်ထႃႇဝရလႄႈ ၸိူင်ႉၼႆၵေႃႈ မၼ်းၵေႃႈမီးယူႇၼၼ်ႉၼႃႇၼေႃႈ။ မၼ်းၵေႃႈယူႇတီႈလွင်ႈၾိင်ႈယၢမ်ႈၶွင်တူဝ်ၸဝ်ႈၵဝ်ႇၼႆၶႃႈ။ ၵမ်းၼႆႉၼႆၶႃႈ ပေႃးဝႃႈႁဝ်းၶႃႈမႃးတူၺ်းလွင်ႈၶေႉၶဵင်ႇ လွင်ႈၶႅင်ႇၶၼ်ၵၼ် ဢၼ်ဝႃႈၼႆႉ မၼ်းပၢႆႈဢမ်ႇလႆႈၼႆၶႃႈဝႃႈၼေႃႈ။ ပိူၼ်ႈၶႅင်ႇႁဝ်း ႁဝ်းၵေႃႈ ႁဝ်းဢမ်ႇၶႅင်ႇပိူၼ်ႈ ပိူၼ်ႈၵေႃႈမႃးၶႅင်ႇႁဝ်း ဝႃႈသင်ဝႃႈၸိူင်ႉၼႆ မၼ်းၵေႃႈတေမီးၼၼ်ႉၼႆၶႃႈၼႃႇၼေႃႈ။ ဢမ်ႇဝႃႈတေပဵၼ်ၼႃႈတီႈၵၢၼ်ငၢၼ်းဢီႈသင်ၵေႃႈယဝ်ႉၼၼ်ႉၼႃႇၼေႃႈ။ ၵူၺ်းၼႃႇဝႃႈ ၵၢၼ်တီႈႁဝ်းၶႃႈႁဵတ်းၵၢၼ်တႃႇငၢၼ်းႁဝ်းၶႃႈၵႂႃႇ ၼင်ႇၵူႈမိူဝ်ႈဝၼ်း ၼင်ႇတဵမ်ထူၼ်ႈၼႆတႄႉၵေႃႈ မၼ်းၵေႃႈပဵၼ်ၵၢၼ်တီႈႁဝ်းၶႃႈႁဵတ်းၼႃႈတီႈပုၼ်ႈၽွၼ်းႁဝ်းၶႃႈလီ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမီးလွင်ႈႁၢင်ႈႁႅၼ်းတူဝ်ၽွမ်ႉ ပေႃးဝႃႈၼႆၸိုင် ဢမ်ႇဝႃႈတေပဵၼ်ၼႂ်းတွၼ်ႈလႂ်ၵေႃႈယဝ်ႉၼႆၶႃႈ ႁဝ်းၶႃႈၵေႃႈတေဢမ်ႇတူၵ်းလိုၼ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈမႃးတီႈ ၼင်သိုဝ် วิชาธุรกิจ ၼႆၶႃႈဝႃႈၼေႃႈ။ ၶႃႈလႆႈပိုင်ႈဢိင်သေလႄႈ ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၼႆၶႃႈ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၶႃႈ။ သင်ႁၼ်ဝႃႈ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ပေႃးဝႃႈလႆႈၸႂ်ၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ၼႂ်းမိူင်းၵူၼ်းၶူင်းၵၢင်ၼႆႉၶႃႈၼေႃႈ ပေႃးဝႃႈႁဝ်းၶႃႈ မေႃဝႆႉဝၢင်းၸႂ်ၼႆၶႃႈၼႃႇ ဢမ်ႇဝႃႈတေပဵၼ်တူင်ႇဝူင်းလႂ်ၵေႃႈယဝ်ႉၶႃႈ မၼ်းတေလီယူႇလီသဝ်းၶႃႈၼႃႇ ယဝ်ႉမၼ်းတေမီးလွင်ႈၶိုၼ်ႈယႂ်ႇမႃး ၸွင်ႇမႅၼ်ႈၶႃႈ။ မၼ်းတေမီးလွင်ႈၶိုၼ်ႈယႂ်ႇမႃးၶႃႈၼႃႇ။ ပၢႆးဝူၼ်ႉ ဢၢႆႇတီႇယႃႇ ဢၼ်ဝႃႈၼႆႉ မၼ်းလမ်ႇလွင်ႈၼႃႇၼႆၼၼ်ႉၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။